သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၶႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈ 10 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ်ၶႃႈဢေႃႈ။ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼေႃႈ။ တီႈတၢင်းပွတ်းဝဵင်းလႃႈသဵဝ်ႈဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ မၢၵ်ႇၵႆႉတႅၵ်ႇ တီႈၼႂ်းဝဵင်းလႃႈသဵဝ်ႈ ၵူၼ်းမိူင်းတူၵ်းၸႂ် ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၸိူင်ႉၼႆဢေႃႈ။ ဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ယၢမ်းၵၢင်ၶမ်ႈ 7 မူင်းပၢႆၶႃႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ လႆႈငိၼ်းသဵင်မၢၵ်ႇတႅၵ်ႇသွင်ၵမ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ် တိုၼ်ႇသၢၼ်ႇၵူဝ်ႁႄ။ ပေႃးယဝ်ႉၵေႃႈ သဵင်မၢၵ်ႇတႅၵ်ႇၼၼ်ႉ ပဵၼ်ၼမ်ႉမိုဝ်းၽႂ် ၸုမ်းလႂ်ႁဵတ်း ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉဝႃႈၼႆၶႃႈဢေႃႈ။ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈၵူဝ်ၶႃႈဢေႃႈ ဢမ်ႇယၢမ်ႈငိၼ်းသဵင်တႅၵ်ႇႁႅင်းၸိူင်ႉၼႆၶႃႈ။ ပွၵ်ႈၼႆႉတႄႉၵေႃႈ သဵင်တႅၵ်ႇမၼ်းလင်ႁႅင်းၼႃႇ။ မၼ်းယၢၼ်ႁိူၼ်းႁဝ်းၶႃႈယူႇၼႆႉ မွၵ်ႈလၢႆလင်ၸိူင်ႉၼၼ်ၵူၺ်းလႄႈ ဢွၼ်ၵၼ်တူၵ်းၸႂ်ၶႃႈဢေႃႈ။ ၵူဝ်ပဵၼ်ပၢင်တိုၵ်းလူင်ၼၼ်ႉၶႃႈၼႃႇ။ ထႅင်ႈၾၢႆႇၼိုင်ႈၵေႃႈ ႁဝ်းၶႃႈသမ်ႉယူႇဝႆႉႁိမ်းၸမ်တပ်ႉထႅင်ႈလႄႈ ၵူဝ်ၶႃႈဢေႃႈ ဝႃႈၸိူင်ႉၼႆ။ ဢိင်ၼိူဝ်သဵင်မၢၵ်ႇၵႆႉတႅၵ်ႇ ၼႂ်းဝဵင်းလႃႈသဵဝ်ႈၼႆႉသေ ၵူၼ်းမိူင်းတႄႉၵေႃႈ မႆႈၸႂ်ၵူဝ်ပဵၼ်ပၢင်တိုၵ်းသိုၵ်းသိူဝ် ၵူဝ်လႆႈပၢႆႈၽေးသိုၵ်းၼႆယဝ်ႉ။ ၵူၼ်းပွၵ်ႉ 12 ဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈလွမ်ၵူဝ်ဝႆႉၶႃႈဢေႃႈ။ မိူင်းႁဝ်းၶႃႈၼႆႉ မၼ်းဢမ်ႇမီးလွင်ႈႁူမ်ႇလူမ်ႈယဝ်ႉ။ ၵူဝ်ပဵၼ်ပၢင်တိုၵ်းတီႈၼႂ်းဝဵင်း ၵူဝ်လႆႈပၢႆႈၽေးသိုၵ်း။ ပေႃးဝႃႈပဵၼ်မႃး တေလႆႈပၢႆႈၵႂႃႇယူႇတီႈလႂ် တေဢွၼ်ၵၼ်ယၢပ်ႇၽိုတ်ႇမူတ်းၶႃႈဢေႃႈ။ မိူဝ်ႈလဵဝ်ၼႆႉသမ်ႉ ပဵၼ်ငဝ်းလၢႆးဢၼ်လီၵူဝ်လႄႈ ငိၼ်းသဵင်သင်ဢိတ်းဢွတ်းၵေႃႈ လႆႈၾၢင်ႉဝႆႉယူႇဢေႃႈ ဝႃႈၸိူင်ႉၼင်ႇၼႆ။ ၼႂ်းၶၢဝ်းတၢင်း 2 ထိုင် 3 ဝူင်ႈမႃးၼႆႉၶႃႈ ၼႂ်းဝဵင်းလႃႈသဵဝ်ႈ ၵႆႉလႆႈငိၼ်းသဵင်မၢၵ်ႇတႅၵ်ႇ ဢမ်ႇႁူႉဝႃႈ ၽႂ်လႆႈႁၢင်ႈတေႃႇၽႂ် တၢင်းလႂ်ၼႆၶႃႈဢေႃႈ။ ဢၼ်မၢၵ်ႇၵႆႉတႅၵ်ႇ တီႈၼႂ်းဝဵင်းလႃႈသဵဝ်ႈၸိူင်ႉၼႆၼႆႉ ၵူၼ်းမိူင်းတႄႉၵေႃႈဝႃႈ လႅပ်ႈပဵၼ်ႁွႆးၼမ်ႉမိုဝ်း ၸုမ်းၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်ႈၸႂ်ပွႆႇ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ၵူၺ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်တီႈတၢင်းပွတ်းဝဵင်းလႃႈသဵဝ်ႈၼႆၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ဢမ်ႇဝႃႈတေပဵၼ်ၸွမ်းဝၢၼ်ႈၼွၵ်ႈၼႃးပၢင် ၸွမ်းတီႈၼႂ်းဝဵင်းၶႃႈၼေႃႈ လႄႈ သတိၵူႈပႃႈၵူႈၾၢႆႇၼႆၶႃႈၼႃႇ။ မိူဝ်ႈပူၼ်ႉမႃးလၢႆလၢႆသိပ်းပီၼၼ်ႉတႄႉၵေႃႈ ႁဝ်းၶႃႈႁၼ်လႆႈတႅၵ်ႇလႅင်းၶႃႈၼေႃႈ ဝႃႈပၢင်တိုၵ်းသိုၵ်းသိူဝ် ဝႃႈသင်ဝႃႈၸိူဝ်းၼႆႉ ဢၼ်လႆႈမႆႈၸႂ်ၼႆႉၵေႃႈ ပဵၼ်ၵူၼ်းတီႈဢၼ်ယူႇၸွမ်း ဝၢၼ်ႈၼွၵ်ႈၼႃးပၢင် ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈယဝ်ႉ ပၢင်တိုၵ်းတီႈၼႂ်းဝဵင်းၵေႃႈ မၼ်းၸၢင်ႈပဵၼ်လႆႈ ၵူႈမိူဝ်ႈၵူႈၶၢဝ်းၵူႈယၢမ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇသေ ၾၢင်ႉယူႇၾၢင်ႉၵိၼ်ၼႆတႄႉၵေႃႈ တေလီၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉငဝ်းလၢႆးၶိုတ်းတၼ်းၼၼ်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တီႈတၢင်းပွတ်းဝဵင်းၵေႇသီႇၼႆၶႃႈၼႃႇ ၵေႇသီႇၼႆၶႃႈဢေႃႈ။ ၵူၼ်းမိူင်းၵေႇသီႇၶႃႈ ယဵပ်ႇၺႃးမၢၵ်ႇမႅင်းၾင်လိၼ် တၢႆၵေႃႉၼိုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းၼၼ်ႉၶႃႈ လုင်းၸၢႆးသၢမ် ဢႃႇယု 50 ပီ ၵူၼ်းဝၢၼ်ႈၵုင်းၵေႃႇ ဢိူင်ႇဝၢၼ်ႈၶႅမ် ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ၵႂႃႇႁႃဝူဝ်းသေလႄႈ ယဵပ်ႇၺႃးမၢၵ်ႇမႅင်းတီႈၼႂ်းထိူၼ်ႇ ၼႂ်းၵႄႈဝၢၼ်ႈၵုင်းပႅၵ်ႇ ဝၢၼ်ႈပၢင်ႇၵၢတ်ႇ လႆႈမၢတ်ႇၸဵပ်းႁၢဝ်ႈႁႅင်းၶႃႈ။ ၾၢႆႇၼိုင်ႈပုတ်းၶၢတ်ႇၶႃႈၼႃႇ ၾၢႆႇၼိုင်ႈၾႆးမႆႈ လွၵ်ႇလွၵ်ႇလၢၼ်ႉလၢၼ်ႉ လႆႈလူႉသဵင်ႈၵႂႃႇတီႈႁူင်းယႃဝဵင်းၵေႇသီႇ ဝႃႈၸိူင်ႉၼႆၶႃႈ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်း တီႈၵေႇသီႇၵေႃႉၼိုင်ႈၶႃႈၼေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၶဝ်ၵႂႃႇၸွမ်းၵၼ် တေမီးယူႇသၢမ်ၵေႃႉ ၽူႈၸၢႆးသွင်ၵေႃႉလႄႈ ၽူႈယိင်းၼိုင်ႈၵေႃႉၼႆၶႃႈ။ လုင်းသၢမ်ၼႆႉသမ်ႉၼႆ ၸွမ်းလင်ၶဝ်ၵႂႃႇ ပဵၼ်ၵေႃႉလိုၼ်းသုတ်းသေလႄႈ ယဵပ်ႇၺႃးမၢၵ်ႇမႅင်းၾင်လိၼ် လႆႈသူင်ႇယူတ်းယႃတူဝ်တီႈႁူင်းယႃၼႆဢေႃႈ။ ယဝ်ႉၵေႃႈ လႆႈလူႉတၢႆၵႂႃႇတီႈႁူင်းယႃ ဝႃႈၸိူင်ႉၼႆ။ လုင်းသၢမ် ဢႃႇယု 50 ပီၼႆႉ ပဵၼ်လုၵ်ႈၸၢႆးလုင်းၵမ်ႇ ပႃႈမၢႆ ၵူၼ်းဝၢၼ်ႈၵုင်းၵေႃႇ ဢိူင်ႇၼမ်ႉၶႅမ် ၸႄႈဝဵင်းၵေးသီး လႆႈလူႉသဵင်ႈၵႂႃႇတီႈႁူင်းယႃၼႆၶႃႈဢေႃႈ။ ဢိင်ၼိူဝ်ပၼ်ႁႃလွင်ႈႁၢင်ႈၵၢင်မၢၵ်ႇမႅင်း ၸွမ်းႁႆႈၸွမ်းၼႃး ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ ၵူၼ်းမိူင်းပိုၼ်ႉတီႈၵေးသီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တႃႇတေၵႂႃႇသူႇၸႂ်ႁႆႈသူၼ်တႄႉၵေႃႈ ပေႃးဝႃႈၶဝ်ၾင်ဝႆႉမၢၵ်ႇၸိူင်ႉၼႆ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တႃႇတေၵႂႃႇႁဵတ်းၵၢၼ်ၵၼ်ၶႃႈၼေႃႈ ၶႂ်ႈယၢပ်ႇယဝ်ႉ ၽႂ်ၵေႃႈတေဢမ်ႇႁတ်းဢွၵ်ႇဝၢၼ်ႈယဝ်ႉ မႆႈၸႂ်ၵၼ်ၶႃႈဢေႃႈ။ ပေႃးပဵၼ်ၸိူင်ႉၼႆမႃးတိၵ်းတိၵ်းတႄႉၵေႃႈ ၼေႃႈ မိူဝ်ႈၵူႈပွၵ်ႈၼႆႉ ဢမ်ႇယၢမ်ႈမီးသေပွၵ်ႈၶႃႈ ၸိူင်ႉၼင်ႇၼႆၼႆၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ တၢင်းပွတ်းတွၼ်ႈၵေးသီးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းပၢႆႉတႄႉၵေႃႈ တေတႅမ်ႈဝႆႉဝႃႈ ၵေးသီးၼႆၶႃႈၼႃႇ။ ၼႂ်းၶၢဝ်ႇတႄႉၵေႃႈ လႆႈႁၼ်တႅမ်ႈဝႆႉဝႃႈ ၵေးသီးၼႆၶႃႈၼေႃႈ။ ၸိုဝ်ႈမၼ်း သဵင်မၼ်းတေပိူင်ႈၵၼ်ဢိတ်းၼိုင်ႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈလူး သမ်ႉယၢမ်ႈငိၼ်းဝႃႈၸိူင်ႉႁိုဝ် ႁွင်ႉၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈယူႇၶႃႈ။ ႁဝ်းၶႃႈတေမႃးတူၺ်းငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢိတ်းၼိုင်ႈၶႃႈ။ ပေႃးဝႃႈမႃးတူၺ်းတၢင်းပဵၼ်ၶူဝ်ႇဝိတ်ႉ-19 ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈငိၼ်းဝႃႈ တီႈမိူင်းထႆးၶႃႈၼေႃႈ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ဢၼ်ပဵၼ် ဢႄႇလ်ၾႃႇ ပလၢတ်ႉ ၼႆၶႃႈဝႃႈၼႆ မႃးထႅင်ႈႁႂ်ႈၼႆၶႃႈဢေႃႈ။ ဢၼ်ၼႆႉသမ်ႉ မၼ်းတေႁၢဝ်ႈႁႅင်းဢိတ်းၼိုင်ႈၼႆၶႃႈဝႃႈၼႃႇ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၼၼ်ႉဢေႃႈၶႃႈ တၢင်းပဵၼ်ၶူဝ်ႇဝိတ်ႉ-19 ၼႆႉၵေႃႈ မၼ်းတိုၵ်ႉလႆႈမႆႈၸႂ်ယူႇၼႆၶႃႈၼႃႇ။ မိူၼ်ၼင်ႇၵၢတ်ႇလၢႆလၢႆတီႈၶႃႈၼေႃႈ ၵေႃႈမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆၶႃႈ။ တီႈၼႂ်းမိူင်းဝဵင်းၵဵင်းမႂ်ႇၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၵေႃႈ တေမီးယူႇ 270 ၵေႃႉၼႆၶႃႈ။ ဢေႃႈ တေလႆႈဝႃႈယွမ်းမႃးၶႃႈၼေႃႈ ပေႃးဝႃႈမႃးတႅၵ်ႈတူၺ်း 5-6 ဝၼ်းပူၼ်ႉမႃးတႄႉ မိူဝ်ႈၼႆႉၵေႃႈ တေလႆႈဝႃႈ ဢေႇလိူဝ်ပိူၼ်ႈၼႆၶႃႈၼႃႇ လူတ်းယွမ်းမႃးၽွင်ႈယဝ်ႉၼင်ႇၵဝ်ႇ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းႁူမ်ႈႁူမ်ႈၶႃႈၼေႃႈ တီႈၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 မီးၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တူဝ်တၢင်းမိူင်းႁူမ်ႈတုမ် ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၵေႃႈ တေမီးယူႇ 494,700 ယွၼ်းၼွမ်းၶႃႈဝႃႈမႂ်ႇၼေႃႈ 494,974 ၶႃႈ။ 494,974 ဢၼ်တိုၵ်ႉယူတ်းယႃတူဝ်ယူႇမီး 17,944 ၶႃႈ။ ဢၼ်လႆႈလူႉတၢႆယဝ်ႉၼႆၵေႃႈ တေမီးယူႇ 18,560 ၼႆၶႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းႁူမ်ႈတုမ်။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၶႃႈၼေႃႈ။ တီႈၼႂ်းမိူင်းထႆးၼႆႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉၵေႃႈ တေမီးယူႇ 1,866,863 ဢၼ်တိုၵ်ႉယူတ်းယႃတူဝ်ယူႇမီး 98,150 ဢၼ်လႆႈလူႉတၢႆယွၼ်ႉတၢင်းပဵၼ်မီး 1000 ဢဝ် 1000 ၸႂ်ႈ 10,000 ၼေႃႈ 18,865 ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းထႆးဝႃႈၼႆဢေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ၶႃႈၵေႃႈဢမ်ႇမၼ်ႈၸႂ်ဝႃႈ ၸွင်ႇတေလႆႈမႃးၸတ်းလၢႆးၵၢၼ်ပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ပေႃးဝႃႈလႆႈငိၼ်းသဵင် ပေႃးဝႃႈတူဝ်တၼ်းမီးၶၢဝ်းယၢမ်းၵေႃႈ တေမႃးၸတ်းၶႃႈၼေႃႈ။ ပေႃးမႃးၸတ်းၵေႃႈ တေလႆႈငိၼ်းသဵင်ၼႆၶႃႈၼေႃႈ။ ပေႃးဢမ်ႇမီးသဵင်ၵေႃႈ ပွင်ႇဝႃႈ ဢူဝ်ႈ မိူဝ်ႈၼႆႉ သၢႆႁွမ် ဢမ်ႇမႃးၸတ်းလၢႆးၵၢၼ်ယဝ်ႉၼႆၶႃႈၼေႃႈ။ ၼႆႉၵေႃႈ ယွၼ်းပွင်ႇလႅင်းထိုင်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼႆႉၵေႃႈ ဢမ်ႇမၼ်ႈၸႂ်ၼၼ်ႉၶႃႈၼႃႇၼေႃႈ ဝႃႈၸွင်ႇတေၸၢင်ႈမီးၶၢဝ်းယၢမ်းမႃးၸတ်းၶႃႈႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ယွၼ်းပွင်ႇလႅင်းဝႆႉၼင်ႇၼႆၶႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။